ၸဝ်ႈၼႃးသွင်ပီႈၼွင်ႉ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးၸၢႆးၼုမ်ႇသွင်ၵေႃႉပီႈၼွင်ႉ ယူႇၸွမ်းၵၼ်။ ပေႃႈမႄႈၶႃပီႈၼွင်ႉ တၢႆၽၢတ်ႇယၢၼ်ၶႃၵႂႃႇႁိုင်ယဝ်ႉ ၸင်ႇဝႆႉပၼ်ၼႃးၶႃပီႈၼွင်ႉတူင်ႈၼိုင်ႈ။ သင်ႇၶႃပီႈၼွင်ႉဝႆႉဝႃႈ ႁႂ်ႈမေႃၸွႆႈၵၼ်ႁဵတ်းၼႃး။ ၼႃးၶႃပီႈၼွင်ႉၼၼ်ႉ ပေႃႈမႄႈၽႄမႅင်ႇပၼ်ၶႃပီႈၼွင်ႉၵေႃႉၶိုင်ႈၶိုင်ႈ။ ၼႃးသမ်ႉမီးဢဝ်တူင်ႈလဵဝ်ၵူၺ်း။ ၶဝ်ႈၼႃးလႆႈဢိတ်းဢွတ်း ပေႃးၵိၼ်ၵႂႃႇပီလႂ်ပီၼၼ်ႉၵူၺ်း။ ဢမ်ႇႁဵတ်းႁႂ်ႈၶႃပီႈၼွင်ႉတင်းသွင် မၢၵ်ႈမီးလႆႈ။ ဝႃႈၼၼ်သေတႃႉ သွင်ပီႈၼွင်ႉမီးၼမ်ႉၸႂ်လီ မေႃဢီးလူၵူၼ်းၵွတ်ႇၵူၼ်းၽၢၼ် လႆႈၸႂ်ယိုၼ်ႈမႅင်ႇပၼ်ပိူၼ်ႈ။ ယူႇမႃးဝၼ်းၼိုင်ႈ ၵေႃႉပဵၼ်ပီႈဢမ်ႇယူႇလီၶိုၼ်ႈမႃး ငိုၼ်းတႃႇယႃၵေႃႈဢမ်ႇမီး။ ၵေႃႉၼွင်ႉဝူၼ်ႉသင်ဢမ်ႇမႃးသင် ၸင်ႇၵႂႃႇတိူင်ႇၵၢဝ်ႇယွၼ်းသူး တီႈၶုၼ်ၽီၶဝ်တင်းလၢႆ ႁႂ်ႈၵေႃႉပဵၼ်ပီႈမၼ်း ၸဵဝ်းႁၢႆၸဵဝ်းၶႅၼ်း။ ၶုၼ်ၽီႁဝ်းၶဝ်တင်းလၢႆၶႃႈ၊ မိူဝ်ႈလဵဝ်ပီႈၶႃႈၼၼ်ႉဢမ်ႇယူႇလီ။ ႁႃးသွင်ၵေႃႉပီႈၼွင်ႉၼႆႉ ပဵၼ်ၵူၼ်းၸႂ်လီမီးမႅတ်ႉတႃႇ၊ ၵူၺ်းၵႃႈ ႁႃးပီႈၼွင်ႉပဵၼ်ၵူၼ်းၽၢၼ်လႄႈ ဢမ်ႇမီးငိုၼ်းတႃႇတေယူတ်းယႃ။ ယွၼ်းပိုင်ႈဢိင်ၶုၼ်ၽီၼၢင်းၽီၶဝ်ၸဝ်ႈ ၶႅၼ်းတေႃႈၸွႆႈႁႂ်ႈပီႈၸၢႆးၶႃႈ ၸဵဝ်းႁၢႆၸဵဝ်းၶႅၼ်းသေၵမ်းၶႃႈ။ ၵေႃႉၼွင်ႉယုၵ်ႉမိုဝ်းဝႆႈယွၼ်းသူး။ လွင်ႈဢၼ်မၼ်းၸၢႆးတိူင်ႇၵၢဝ်ႇယွၼ်းသူးၼၼ်ႉ ယွၼ်ႉထိုင်ပလၢင်ႇၸဝ်ႈၶုၼ်ဢိၼ်း လိူတ်ႇလိူတ်ႇမႆႈမႆႈၶိုၼ်ႈမႃး ထိုင်တီႈၼင်ႈဢမ်ႇလႆႈ။ ၸဝ်ႈၶုၼ်ဢိၼ်းၸင်ႇဢဝ်မၢၵ်ႇတႃတိပ်ႉမၼ်း မုင်ႈယၵ်ႉတူၺ်းလူင်းမႃးၼႂ်းမိူင်းၵူၼ်း ၸင်ႇလႆႈႁၼ်ၸၢႆးၼုမ်ႇယုၵ်ႉမိုဝ်းဝႆႈ တိူင်ႇၵၢဝ်ႇၽႃႉဝၼ်းၽီ ၼင်ႇႁိုဝ်ပီႈၸၢႆးမၼ်းတေၸဵဝ်းႁၢႆၸဵဝ်းၶႅၼ်း။ ၸဝ်ႈၶုၼ်ဢိၼ်းၼင်ႈတိၵ်ႉထၢၼ်ႇတူၺ်းၶိုၼ်းၸၢတ်ႈပၢၼ်ၸၢႆးၼုမ်ႇၵေႃႉၼွင်ႉ ၸင်ႇလႆႈႁူႉဝႃႈ မၼ်းမီးပီႈၸၢႆးၵေႃႉၼိုင်ႈ။ တင်းသွင်ၵေႃႉပီႈၼွင်ႉၼႆႉ မီးၼမ်ႉၸႂ်လီမႅတ်ႉတႃႇ။ ၶုၼ်ဢိၼ်းၸင်ႇႁွင်ႉၶုၼ်ၽီပႃးၼိုင်ႈမႃးၶဝ်ႈထူပ်းသေ သင်ႇလၢတ်ႈဝႃႈ ၸဝ်ႈလူင်းမိူင်းၵူၼ်း ၵႂႃႇလွင်းၸၢမ်းတူၺ်း ၸႂ်ၸၢႆးၼုမ်ႇသွင်ၵေႃႉပီႈၼွင်ႉၼႆႉ ၸွမ်းၼင်ႇၽႅၼ်ၵၢၼ်ၵဝ်ၸဝ်ႈၼႆႉယဝ်ႉ။ ၶုၼ်ၽီပႃးၼၼ်ႉ ႁၢႆတူဝ်လူင်းမႃးၼႂ်းမိူင်းၵူၼ်းသေ ၸၢႆးၼုမ်ႇဢွၼ်ႇသွင်ၵေႃႉပီႈၼွင်ႉၸမ်ႉ မိူဝ်ႈၵေႃႉၼွင်ႉၵႂႃႇတိူင်ႇၵၢဝ်ႇယွၼ်းသူးယဝ်ႉ ၸင်ႇႁဵတ်းႁႂ်ႈၵေႃႉပဵၼ်ပီႈမၼ်းႁၢႆၶႅၼ်းၶိုၼ်း။ ပီႈႁၢႆလီၶိုၼ်းယဝ်ႉ ၶႃႈတေဢဝ်ၶဝ်ႈၼမ်ႉတၢင်းၵိၼ် မၢၵ်ႇမႆႉမၢၵ်ႇတွၵ်ႇၸိူဝ်းၼႆႉ ၵႂႃႇၵၼ်ႇတေႃးၶွပ်ႈၸႂ်ၶိုၼ်း ၶုၼ်ၽီၶဝ်ၶႃႈၼႃ။ ယိၼ်းၸူမ်းတႄႉယဝ်ႉၼႃ ၼွင်ႉပီႈ ဢၼ်ၵႂႃႇယွၼ်းသူးပၼ်ပီႈ တီႈၶုၼ်ၽီၶဝ်။ ဢမ်ႇပဵၼ်သင်ၶႃႈၼႃ မီးႁႃးသွင်ၵေႃႉပီႈၼွင်ႉၵူၺ်း။ ဝၢႆးသေၼၼ်ႉ ၵေႃႉၼွင်ႉဢဝ်ဝၢၼ်ႇၶဝ်ႈၼမ်ႉတၢင်းၵိၼ် ၵႂႃႇၶိုၼ်းတီႈဢၼ်ယွၼ်းသူးၼၼ်ႉသေ ၸင်ႇလၢတ်ႈဝႃႈ ဢဝ်ၶဝ်ႈၼမ်ႉတၢင်းၵိၼ်မႃးလူႇသၢၵ်ႈဝၢင်ႇတၢၼ်း တွပ်ႇတႅၼ်းၶိုၼ်းၵုင်ႇမုၼ်ၽီၶဝ်ၶိုၼ်းဝႃႈၼႆ။ ၸၢႆးၼုမ်ႇၵေႃႉၼွင်ႉ ဢဝ်ဝၢၼ်ႇဝၢင်းလူင်းၼိူဝ်လိၼ် ၸုတ်ႇတဵၼ်းႁွမ်ဝႆႈသေယဝ်ႉ ပွၵ်ႈၶိုၼ်းႁိူၼ်း။ ဝၢႆးသေၵေႃႉပဵၼ်ပီႈ ႁၢႆၶႅၼ်းလီၶိုၼ်းယဝ်ႉ ထိုင်ၶၢဝ်းဢၼ်လီႁဵတ်းၼႃး တင်းသွင်ၵေႃႉပီႈၼွင်ႉ ၸွႆႈၵၼ်ႁဵတ်းၼႃးၶႃပီႈၼွင်ႉမိူၼ်ၵဝ်ႇၶိုၼ်း။ ဝၢႆးသေၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈလီယဝ်ႉ သွင်ပီႈၼွင်ႉ ပုတ်ႈၵၼ်ပႂ်ႉၼႃးၶႃၵေႃႉဝၼ်းဝၼ်း တေႃႇထိုင်ၶဝ်ႈၼႂ်းၼႃး။ သွင်ပီႈၼွင်ႉဢွၵ်ႇႁူင်းမႃး သမ်ႉပေႃးၶႂ်ႈၸမ်လီပၢတ်ႇ လိူင်ၵႂႃႇမူတ်းတင်းတူင်ႈ။ မိူဝ်ႈၽွင်းၵေႃႉပီႈပႂ်ႉၼႃးၶႃယူႇၼၼ်ႉ မီးပူႇထဝ်ႈၵေႃႉၼိုင်ႈ လူင်းလေႃႉမႃးသေ သၵ်းၶွၼ်းတဝ်ႉမႃးႁႃ။ ဝူဝ်းဢၼ်မၼ်းဢဝ်ႁၢင်ႈလေႃႉမႃးၼၼ်ႉ ပဵၼ်ဝူဝ်းထဝ်ႈၼင်ႇၵၼ်တင်းသွင်တူဝ်။ ပူႇထဝ်ႈၵေႃႉၼၼ်ႉ ပႆၵွင်းငွၵ်းၵွင်းငွၵ်း သၼ်ႇတိုၼ်းတိုၼ်း လူင်းမႃးႁႃတီႈႁူမ်ႈမႆႉ။ ပူႇထဝ်ႈမႃးၼင်ႈသဵင်ထူၺ်ႈၸႂ်လူင်မၼ်း ပေႃးမေႃးၽိုဝ်းၽိုဝ်း မိူၼ်ၵူၼ်းဢမ်ႇမီးႁႅင်း ႁိူဝ်ႉတူဝ်ႁိူဝ်ႉၸႂ်။ ဢၢဝ်ႈ ပူႇထဝ်ႈႁဝ်း လုၵ်ႉတၢင်းလႂ်မႃးၶႃႈလႃႇၼႆႉ။ ၶႃႈဢမ်ႇတွၼ်ႉယၢမ်ႈႁၼ်ၼႃႈပူႇႁဝ်းသေပွၵ်ႈ။ ဢေႃႈ ၶႃႈယူႇဝၢၼ်ႈတီႈၼိုင်ႈ မၼ်းၵႆၵၼ်တင်းတီႈၼႆႈတႄႉတႄႉဝႃႈဝႃႈ။ မႃးႁႃယွၼ်းၶဝ်ႈပိူၼ်ႈ မိူဝ်းလဵင်ႉလုၵ်ႈလဵင်ႉမေး ယွၼ်ႉပိူဝ်ႈတီႈဝၢၼ်ႈမိူင်းၶႃႈၼၼ်ႉ ၽူၼ်ဢမ်ႇမႃး ၼမ်ႉႁႅင်ႈ ဢမ်ႇၸၢင်ႈႁဵတ်းၵိၼ်ၼႃး ၸင်ႇလႆႈဢွၼ်ၵၼ်ယူႇဢိုပ်းယၢၵ်ႈ။ ပူႇဢမ်ႇမႃးယွၼ်းလၢႆလၢႆၼႃ တေႁဵတ်းၵၢၼ်တွပ်ႇတႅၼ်းၶိုၼ်း။ ပူႇထဝ်ႈၼၼ်ႉ လၢတ်ႈသဵင်ႁိူဝ်ႉဢူၼ်ႈ ယွၼ်ႉပိူဝ်ႈမၼ်းလုၵ်ႉတီႈလေႃႉၼၼ်ႉ ပႆမႃးႁႃၸၢႆးၼုမ်ႇၵႆ။ ပူႇႁဝ်းထဝ်ႈပေႃးပဵၼ်တၢၼ်ႇၼၢႆးယဝ်ႉ ပူႇႁဝ်းတေႁဵတ်းၵၢၼ်သင်လႆႈ။ ၶႃႈၵေႃႈဢမ်ႇပေႉၸႂ်ႁၢႆႉ ႁဵတ်းလႆႈပဵၼ်တၢၼ်ႇၼၼ်ႉသေ ၸႂ်ႉၵၢၼ်ပူႇႁဝ်းၶႃႈၼႃ။ ႁဵတ်းၼႆ ၶႃႈတေပၼ်ၶဝ်ႈပူႇႁဝ်း ၵူၺ်းၵႃႈ ၶႃႈဢမ်ႇၸၢင်ႈပၼ်ပူႇႁဝ်းလႆႈၼမ်ၵႃႈႁိုဝ်။ ယွၼ်ႉပိူဝ်ႈၼႃးတူင်ႈၼႆႉ ပဵၼ်ၼႃးၼွင်ႉၶႃႈၶိုင်ႈၼိုင်ႈ။ ယိၼ်းၸူမ်းၶွပ်ႈၸႂ်ၼႃၸၢႆးၼုမ်ႇ။ ပူႇထဝ်ႈၼၼ်ႉၵေႃႈ ယုၵ်ႉမိုဝ်းဝႆႈ ယႃႇဝႆႈၶႃႈၼႃပူႇ ၵမ်ႉဢသၢၵ်ႈၶႃႈပွတ်း။ လီယဝ်ႉ ပေႃးၼၼ် ပူႇႁဝ်းပႂ်ႉယူႇတီႈၼႆႈ ၶႃႈတေမိူဝ်းဢဝ်ၶဝ်ႈပိူၵ်ႇမႃးပၼ်ပူႇႁဝ်း။ ၸၢႆးဢွၼ်ႇပဵၼ်ၵူၼ်းၸႂ်လီ မီးမႅတ်ႉတႃႇတေႃႇၵူၼ်းဢၼ်ၵွတ်ႇၽၢၼ်တႄႉ။ ၸွမ်းၼင်ႇဢၼ်ၸၢႆးဢွၼ်ႇမုင်ႈမွင်းယွၼ်းသူးၼၼ်ႉ ႁႂ်ႈၸဵဝ်းတဵမ်ထူၼ်ႈၵူႈလွင်ႈၼႃ။ သင်ဝႃႈ ၶေႃႈၵႂၢမ်းပၼ်ၽွၼ်းပူႇႁဝ်းၼၼ်ႉ ပဵၼ်လွင်ႈတႄႉလႆႈၸိုင် ၶႃႈၶႂ်ႈယွၼ်းႁႂ်ႈၶဝ်ႈၶႃႈၼႆႉ မိူဝ်ႈၶႃႈပၢတ်ႇၼၼ်ႉ ႁႂ်ႈမၼ်းလႅၵ်ႈလၢႆႈပဵၼ်ၶမ်းၶႃႈၼႃပူႇ။ သင်ဝႃႈမၼ်းပဵၼ်တႄႉ ယႃႇဝႃႈၶဝ်ႈပိူၵ်ႇလႃႈ ၶႃႈတေပၼ်ၶဝ်ႈသၢၼ်ပူႇႁဝ်း မိူဝ်းၵိၼ်တင်းပီၵေႃႈ တင်းတေလႆႈၵွၼ်ႇ။ ၸၢႆးၼုမ်ႇၵေႃႉပီႈ ယုမ်ႉၶူဝ်ၼႅတ်ႈမိူဝ်းဢဝ်ၶဝ်ႈပိူၵ်ႇ မႃးသႂ်ႇပၼ်ၼိူဝ်လေႃႉပူႇထဝ်ႈၼၼ်ႉယဝ်ႉ။ ၵမ်းၼၼ်ႉ ပူႇထဝ်ႈၼၼ်ႉ ယွၼ်းသူးပၼ်မၼ်းၸၢႆးထႅင်ႈ တင်းၼမ်တင်းလၢႆသေ ယဝ်ႉၸင်ႇႁၢင်ႈလေႃႉမၼ်းသေ ပွၵ်ႈမိူဝ်းၶိုၼ်းတၢင်းၵဝ်ႇလွႆးလွႆး။ ၸၢႆးၼုမ်ႇၵေႃႉပဵၼ်ပီႈ ၸုၵ်းတူၺ်းပူႇထဝ်ႈ တေႃႇထိုင်ပေႃးလပ်းသၢႆတႃယဝ်ႉ ၸင်ႇပွၵ်ႈမႃးပႂ်ႉၼႃးၶႃပီႈၼွင်ႉမိူၼ်ၵဝ်ႇၶိုၼ်း။ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ မၼ်းၸၢႆးၸင်ႇၼွၼ်းၽၼ်ႁၼ် ၵူၼ်းၸၢႆးၵေႃႉၼိုင်ႈ ၸွမ်းတူဝ်ၶိင်းမၼ်း သမ်ႉပေႃးမၢပ်ႈႁိူဝ်ႈလူင်ဝႆႉ။ မၼ်းၸင်ႇလၢတ်ႈတီႈၸၢႆးၼုမ်ႇၼၼ်ႉဝႃႈ တူဝ်မၼ်းပဵၼ်ၶုၼ်ၽီ ၸင်ႇပၼ်ၽွၼ်းယွၼ်းသူး လွင်ႈဢၼ်ၸၢႆးၼုမ်ႇယိူင်းဢၢၼ်းႁႂ်ႈၸဵဝ်းတဵမ်ထူၼ်ႈၼႆယူႇ။ ၸၢႆးၼုမ်ႇၵေႃႉပီႈ ၽႅတ်းတိုၼ်ႇၶိုၼ်ႈမႃးလႄႈဝူၼ်ႉၵၢင်ႇ ယွၼ်ႉပိူဝ်ႈမၼ်းလိုမ်းယဝ်ႉဝႃႈ ယွၼ်းသူးသင်တီႈပူႇထဝ်ႈၵေႃႉၼၼ်ႉ ၸင်ႇဝူၼ်ႉဝႃႈ ၵိၼ်ၼမ်မိူဝ်ႈၶမ်ႈဝႃး တွင်ႉၵႆႈၼႃႇလႄႈ ပဵၼ်ၵူၺ်းၼႆလႄႈ ဢမ်ႇသူၼ်ၸႂ်လွင်ႈၼွၼ်းၽၼ်ၵႃႈႁိုဝ်။ ပေႃးမိူင်းလႅင်းမႃးယဝ်ႉ ၵေႃႉပီႈယူႇမိူၼ်ၵဝ်ႇ တင်းသွင်ပီႈၼွင်ႉ ပုတ်ႈလႄႉၵၼ်ၵႂႃႇပႂ်ႉၼႃးမိူၼ်ၵူႈဝၼ်း။ ဝၼ်းၼိုင်ႈ ၽွင်းၸၢႆးၼုမ်ႇၵေႃႉၼွင်ႉ ထွၼ်ယိူဝ်ႈယႃႈယူႇၸွမ်းႁူဝ်တႄးၼႃးမၼ်းၸိူဝ်းၼၼ်ႉ ၸင်ႇလႆႈႁၼ်ပူႇထဝ်ႈၵေႃႉၼိုင်ႈ ပႆၵွင်းငွၵ်းၵွင်းငွၵ်းလူင်းမႃး ယွၼ်းၶဝ်ႈပိူၵ်ႇတီႈမၼ်းၸၢႆး ႁႂ်ႈၸၢႆးၼုမ်ႇၵေႃႉၼွင်ႉ ၸွႆႈမၼ်းသေဢိတ်းၼိုင်ႈဝႃႈၼႆ။ ယွၼ်ႉပိူဝ်ႈတီႈဝၢၼ်ႈပူႇထဝ်ႈၼၼ်ႉ ၼမ်ႉႁႅင်ႈၽူၼ်ဢမ်ႇတူၵ်း ဢမ်ႇၸၢင်ႈႁဵတ်းၼႃး။ ပူႇထဝ်ႈၸင်ႇလၢတ်ႈဝႃႈ မၼ်းတေႁဵတ်းၵၢၼ်တွပ်ႇတႅၼ်းၶိုၼ်း ဢမ်ႇလႆႈမႃးယွၼ်းလၢႆလၢႆ။ ၵေႃႉၼွင်ႉမီးၼမ်ႉၸႂ်လီမိူၼ်ၵေႃႉပီႈ ၸင်ႇယွၼ်းဢဝ်ထူင်ၶဝ်ႈပိူၵ်ႇ ၵႂႃႇတၢင်ႇပၼ်ၼိူဝ်လေႃႉ မိူၼ်ၼင်ႇဢၼ်ပီႈမၼ်းႁဵတ်းၼၼ်ႉ။ ၸၢႆးၼုမ်ႇဢိူၺ်း ၸၢႆးပဵၼ်ၵူၼ်းမီးၼမ်ႉၸႂ်လီတႄႉယဝ်ႉၼႃ။ ၸွမ်းၼင်ႇဢၼ်ၸၢႆးမုင်ႈမွင်းယွၼ်းသူးၼၼ်ႉ ႁႂ်ႈၸဵဝ်းတဵမ်ထူၼ်ႈၼႃ။ လွင်ႈဢၼ်ၶႃႈမုင်ႈမွင်းဝႆႉၵေႃႈ မီးသွင်လွင်ႈၵူၺ်းၶႃႈၼႃပူႇ။ ႁႂ်ႈၶဝ်ႈၼႂ်းၼႃးၶႃႈၼႆႉ လႆႈၼမ်ၼမ်ၵူႈပီ၊ ႁႂ်ႈၶႃႈလႆႈမေး ဢၼ်မီးပၢႆးဝူၼ်ႉလီလႅတ်းသႅဝ်း။ လွင်ႈဢၼ်ၶႃႈမုင်ႈမွင်းဝႆႉ မီးၵႃႈၼႆႉၵူၺ်းၶႃႈပူႇ။ ႁႂ်ႈလွင်ႈဢၼ်ၸၢႆးမုင်ႈမွင်းဝႆႉၼၼ်ႉ ၸဵဝ်းတဵမ်ထူၼ်ႈၼႃ။ ပူႇထဝ်ႈၵေႃႉၼၼ်ႉ ၶိုၼ်းႁေႃႈလေႃႉပွၵ်ႈမိူဝ်းယဝ်ႉ။ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ ၵေႃႉၼွင်ႉၼွၼ်းၽၼ်ႁၼ် ၶုၼ်ၽီမႃးယွၼ်းသူးပၼ် ၽွၼ်းမိူၼ်ၵေႃႉပီႈ ယူႇထႅင်ႈဢိတ်းၼိုင်ႈ ၶဝ်ႈၼႂ်းၼႃးၶႃပီႈၼွင်ႉၵေႃႈလီပၢတ်ႇ။ ၵေႃႉပီႈလူင်းၼႃးပၢတ်ႇၶဝ်ႈဢွၼ်တၢင်းၵေႃႉၼွင်ႉ။ မိူဝ်ႈၵေႃႉပီႈပၢတ်ႇၶဝ်ႈၶိုၼ်ႈမႃး ႁူင်းၶဝ်ႈလႅၵ်ႈလၢႆႈပဵၼ်ၶမ်းၵႂႃႇ ႁူင်းလႂ်ႁူင်းၼၼ်ႉ။ ၵေႃႉပီႈၸူမ်းတႄႉၸူမ်းဝႃႈ ၸင်ႇဢဝ်ၶဝ်ႈမၼ်းၸိူဝ်းၼၼ်ႉ မိူဝ်းၵဵပ်းဝႆႉၼႂ်းယွင် လုမ်းလႃးဝႆႉလီလီ ဢမ်ႇလၢတ်ႈၼႄၵေႃႉၼွင်ႉမၼ်း။ ၵမ်းၼၼ်ႉ ၵေႃႉၼွင်ႉၵေႃႈ ပၢတ်ႇၶဝ်ႈမၼ်း မိူဝ်ႈပၢတ်ႇၼိုင်ႈပုၼ်ႈ လႆႈၼမ်တိူဝ်းမႃးသွင်ပုၼ်ႈ လႆႈၼမ်သေ ဢၼ်ပိူၼ်ႈႁဵတ်းၼႃးပဵၼ် 4-5 တူင်ႈ။ ၵေႃႉၼွင်ႉၸင်ႇဝူၼ်ႉထိုင် ဢၼ်ပူႇထဝ်ႈပၼ်ၽွၼ်းယွၼ်းသူးပၼ်မၼ်းၼၼ်ႉ။ မိူဝ်ႈၵေႃႉၼွင်ႉလႆႈၶဝ်ႈၼမ်တိူဝ်းမႃးၵူႈပီ ၸင်ႇဢဝ်ၶၢႆၽွင်ႈ ဢဝ်ဝႆႉၵိၼ်တႃႇပေႃးၵုမ်ႇၼိုင်ႈပီၽွင်ႈ။ မိူဝ်ႈလႆႈငိုၼ်းမႃးယဝ်ႉ ၸင်ႇဢဝ်ငိုၼ်းမၼ်းသိုဝ်ႉတီႈလိၼ်ၼႃးပိူၼ်ႈဝႆႉ။ မိူဝ်ႈတီႈလိၼ်ၼႃးမၼ်းၸၢႆးၼမ်မႃးတိၵ်းယဝ်ႉ ၸင်ႇဢဝ်ၶၢတ်ႈပၼ်ၵူၼ်းၵိၼ်းၽၢၼ်ၶၢၼ်ၸႂ်ၶဝ်ၽုၵ်ႇ ႁဵတ်းႁႂ်ႈၵေႃႉၼွင်ႉပဵၼ်ၵူၼ်းမၢၵ်ႈမီးလီပဵၼ်မႃး။ မိူဝ်ႈမီးငိုၼ်းၶမ်းၼမ်ယဝ်ႉ ၵေႃႉၼွင်ႉမိူဝ်းယွၼ်းဢဝ်ယိင်းသၢဝ်ဢွၼ်ႇဝၢၼ်ႈၼိုင်ႈ မႃးႁဵတ်းပဵၼ်မေးမၼ်း။ ယိင်းသၢဝ်ၼၼ်ႉ မီးလွင်ႈယဵၼ်ႇငႄႈလၵ်းလႅမ် မေႃႁွမ်ငိုၼ်းတွင်း ဢမ်ႇၸၢႆႇၽူဝ်ႉၸၢႆႇၽႃႉ။ မိူဝ်ႈၵေႃႉပဵၼ်ၽူဝ်လႆႈငိုၼ်းမႃးၵေႃႈ မေႃၵဵပ်းမေႃႁွမ်။ မၼ်းယိင်းၵေႃႈ ၸင်ႇပိုတ်ႇလၢၼ်ႉၶၢႆၶဝ်ႈတီႈႁိူၼ်းၶႃပူႇဢွၵ်ႇၽူဝ်မေးထႅင်ႈ ႁဵတ်းႁႂ်ႈၶႃၽူဝ်မေးမၢၵ်ႈမီးၶိုၼ်ႈတိၵ်းတိၵ်း။ မိူဝ်ႈၽွင်းၸိူင်ႉၼၼ်ၵူၺ်းၼင်ႇၵဝ်ႇ ၵေႃႉပီႈၵေႃႈ ပၢတ်ႇၶဝ်ႈမိူဝ်ႈလႂ်သေဢမ်ႇဝႃႈ ႁူင်းၶဝ်ႈမၼ်းၼၼ်ႉ ပဵၼ်ၶမ်းတိၵ်းတိၵ်း။ ၸင်ႇဢဝ်ၶမ်းမၼ်းၸိူဝ်းၼၼ်ႉၵႂႃႇၶၢႆ ႁဵတ်းႁႂ်ႈၵေႃႉပီႈၼၼ်ႉ ပဵၼ်ၵူၼ်းမၢၵ်ႈၵူၼ်းမီးမိူၼ်ၵၼ်။ မိူဝ်ႈမီးငိုၼ်းၶမ်းတင်းၼမ်ယဝ်ႉ ၵေႃႉပီႈၸင်ႇသိုဝ်ႉႁိူၼ်းလူင်လင်ၼိုင်ႈ ယဝ်ႉၵေႃႈၵႂႃႇယွၼ်းဢဝ်ယိင်းသၢဝ်ဢွၼ်ႇဝၢၼ်ႈၼိုင်ႈ မႃးႁဵတ်းပဵၼ်မေးမၼ်းၸၢႆးမိူၼ်ၵၼ်။ ယိင်းသၢဝ်ၼၼ်ႉ ပဵၼ်လုၵ်ႈၵူၼ်းမၢၵ်ႈၵူၼ်းမီး။ မိူဝ်ႈတင်းသွင်တႄႇၼႃႈႁိူၼ်းၸွမ်းၵၼ်ယဝ်ႉ ၶူဝ်းၶွင်ငိုၼ်းၶမ်းဢၼ်ၶႃၽူဝ်မေးမီးၼၼ်ႉ ၸၢႆႇၽူဝ်ႉၸၢႆႇၽႃႉ ဢမ်ႇမေႃၵဵပ်းႁွမ် ၸၢႆႇၵႃႈဝႃႈၵႃႈပဵၼ်။ ၵေႃႉပဵၼ်ၽူဝ်ဝူၼ်ႉဝႃႈ မိူဝ်ႈထိုင်ၶၢဝ်းပၢတ်ႇၶဝ်ႈ ၶဝ်ႈၶဝ်တေဢွၵ်ႇၶမ်းမႃးမိူၼ်ၵူႈပွၵ်ႈ။ ပေႃးဢမ်ႇႁဵတ်းၼႃးၵေႃႈ ၶမ်းတေဢမ်ႇဢွၵ်ႇ။ ၵေႃႉပဵၼ်ပီႈလႆႈႁဵတ်းၼႃးၵူႈပီ။ ၵေႃႉပဵၼ်မေးမၼ်း ဢဝ်ငိုၼ်းၶမ်းဢၼ်ၶႃၽူဝ်မေးမီးၼၼ်ႉ ၸႂ်ႉၵႃႈပွင်ႇၵႃႈပဵၼ် ဢမ်ႇမေႃၵဵပ်းမေႃႁွမ်။ ပၢႆတေႃႇၽၢႆႉလွင်းသုမ်းထႅင်ႈတင်းၼမ်တင်းလၢႆ။ ၵေႃႉပဵၼ်ပီႈႁၵ်ႉမေးမၼ်းၸၢႆးတႄႉ ဢမ်ႇႁတ်းသင်ႇသွၼ်လၢတ်ႈပၼ် လွင်ႈလီလွင်ႈၸႃႉသင်။ တူဝ်မၼ်းၸၢႆးၵေႃႈမိူၼ်ၵၼ် သုမ်းငိုၼ်းၶမ်းၸွမ်းယိင်းသၢဝ် မႄႈမွၵ်ႇယႃႈၶဝ်တင်းၼမ်တင်းလၢႆ။ ႁွင်ႉယိင်းသၢဝ်ဢွၼ်ႇၶဝ်မႃးမူၼ်ႈသိူဝ်းၸွမ်းမၼ်းၸၢႆး ဢမ်ႇၸႃႇၵႃႉ ဢမ်ႇလူႇတၢၼ်းသေပွၵ်ႈ။ ၶၢဝ်းယၢမ်းၵေႃႈပူၼ်ႉၵႂႃႇ ၵေႃႉပဵၼ်ပီႈတိုၵ်ႉၸၢႆႇငိုၼ်းမိူၼ်ၵဝ်ႇ ၵေႃႉၼွင်ႉတႄႉလီၶိုၼ်ႈမႃးၵူႈပီ။ ငိုၼ်းၶဝ်ႈမႃးၸွမ်းတီႈလိၼ်ၼႃး ဢၼ်မၼ်းၶၢတ်ႈပၼ်ပိူၼ်ႈဝႆႉ လႄႈသႅင်ႇၶဝ်ႈဢၼ်မေးမၼ်းပိုတ်ႇ ၸႃႉၵႂႃႇၸိူဝ်းၼၼ်ႉ။ မိူဝ်ႈႁိုင်မႃးလၢႆပီယဝ်ႉၼၼ်ႉ ၶုၼ်ဢိၼ်းၶိုၼ်းၶုၵ်းၸႂ်လႆႈ ၸၢႆးၼုမ်ႇသွင်ၵေႃႉပီႈၼွင်ႉၼၼ်ႉ ထႅင်ႈၵမ်းၼိုင်ႈ။ ၵမ်းၼႆႉတႄႉ တၢင်တူဝ်ၶုၼ်ဢိၼ်းၵေႃႈလူင်းမႃးတူၺ်းၶႃပီႈၼွင်ႉ။ ဝၼ်းၼိုင်ႈ ၽွင်းၵေႃႉပီႈတိုၵ်ႉၼင်ႈပႂ်ႉၼႃးယူႇတီႈတႂ်ႈႁူမ်ႈမႆႉလူင်ၼၼ်ႉ မီးပူႇထဝ်ႈၵေႃႉၼိုင်ႈ ပႆမႃးႁႃၵေႃႉပီႈ။ ၸွင်ႇတိုၵ်ႉတွင်းပူႇလႆႈၼႄ ပူႇထဝ်ႈထၢမ်ၸၢႆးၼုမ်ႇၵေႃႉပီႈၼၼ်ႉ။ တွင်းလႆႈယူႇယဝ်ႉ ပဵၼ်သင်ဝႃႈတေတွင်းဢမ်ႇလႆႈ။ ဢမ်ႇလႆႈမႃးႁႃလၢၼ်ၸၢႆးလၢႆပီယဝ်ႉ။ မိူဝ်ႈ 2-3 ပီပူၼ်ႉမႃးၼႆႉ ၽူၼ်ၵေႃႈလီ ပူႇႁဵတ်းၼႃး ပေႃးၵိၼ်ပေႃးယမ်ႉ လဵင်ႉလုၵ်ႈလဵင်ႉမေးလႆႈယူႇ။ ၵူၺ်းၵႃႈ ၽိူဝ်ႇထိုင်မႃးပီၼႆႉ ၽႃႉၽူၼ်ဢမ်ႇတူၵ်း ဢမ်ႇမီးၶဝ်ႈတႃႇတေၵိၼ် ၶႂ်ႈမႃးယွၼ်းၶဝ်ႈလၢၼ်ၸၢႆးထႅင်ႈသေဢိတ်းၼိုင်ႈ ၸွင်ႇတေလႆႈၼႄ။ မိူဝ်ႈၸၢႆးၼုမ်ႇၵေႃႉပီႈငိၼ်းၸိူင်ႉၼၼ် ဢမ်ႇႁၢၼ်ႉၸႂ် ယွၼ်ႉပိူဝ်ႈငိုၼ်းၶမ်းမူတ်းၵႂႃႇၸွမ်းမေးမၼ်း လႄႈတူဝ်မၼ်းတင်းၼမ်ယဝ်ႉ။ ၸၢႆးၼုမ်ႇၵေႃႉပီႈၼၼ်ႉ မွင်းဝၼ်းဢၼ်လႆႈပၢတ်ႇၶဝ်ႈ ၼင်ႇႁိုဝ်ၶဝ်ႈတေပဵၼ်ၶမ်း ယဝ်ႉၵေႃႈဢဝ်ၵႂႃႇတႅၼ်းၼီႈပိူၼ်ႈ ဢၼ်ၶႃၽူဝ်မေးထုၵ်ႇဝႆႉ သင်မၼ်းပၼ်ပူႇထဝ်ႈသေဢိတ်းၼိုင်ႈ ၶမ်းၶႃၽူဝ်မေးတေယွမ်း ၵွပ်ႈပိူဝ်ႈၶႃထုၵ်ႇၼီႈပိူၼ်ႈဝႆႉၼမ်ယဝ်ႉ။ ယွၼ်ႉၼၼ် မိူဝ်ႈပူႇထဝ်ႈၼၼ်ႉမႃးယွၼ်းမၼ်း ဢမ်ႇႁၢၼ်ႉၸႂ်။ ၶႃႈဢမ်ႇမီးတႃႇပၼ်ပူႇႁဝ်းလေႃႇ ယွၼ်းဢိတ်းၼိုင်ႈၵူၺ်းၼႃႇ ပူႇဢမ်ႇယွၼ်းလၢႆလၢႆ တေႁဵတ်းၵၢၼ်တႅၼ်းၶိုၼ်းၼႃႇ။ ၶႃႈဢမ်ႇပၼ်ပူႇႁဝ်း ယွၼ်ႉပိူဝ်ႈပီၼႆႉ လူဝ်ႇၶဝ်ႈတင်းၼမ် သင်ၶႃႈပၼ်ပူႇႁဝ်း ၶဝ်ႈႁႃးၽူဝ်မေးၵေႃႈတေဢမ်ႇပေႃးၵိၼ် မေးလႄႈလုၵ်ႈၶႃႈၵေႃႈတေဢိုပ်းတၢႆ။ ပၼ်ပူႇၶဝ်ႈပိူၵ်ႇသေဢိတ်းၼိုင်ႈၵူၺ်းၼႃႇ။ ပူႇထဝ်ႈၼၼ်ႉ ဝႆႉၼႃႈတႃလီဢီးလူသေ ဢွၼ်ႇဝွၼ်းယွၼ်းၸၢႆးၼုမ်ႇ ၵေႃႉပဵၼ်ပီႈၼၼ်ႉ။ ၵူၺ်းၵႃႈ ၸၢႆးၼုမ်ႇၼၼ်ႉဢမ်ႇပၼ် ပၢႆႁေႃႈလိုပ်ႈပူႇထဝ်ႈၼၼ်ႉထႅင်ႈ။ ပေႃးလၢတ်ႈတေႃႇၵၼ်လီလီ ဢမ်ႇႁူႉလွင်ႈမၼ်းၸိူင်ႉၼႆ ပူႇႁဝ်းၼႅတ်ႈဢွၵ်ႇၵႂႃႇၼႂ်းၼႃးၶႃႈၼႆႉသေ ယွၼ်ႉပိူဝ်ႈဢမ်ႇၶႂ်ႈႁၼ်ပူႇႁဝ်းၵႂႃႇၵႂႃႇမႃးမႃးၼႂ်းၼႃးၸိူင်ႉၼႆထႅင်ႈ ၵႂႃႇလႆႈယဝ်ႉ။ ပူႇထဝ်ႈၼၼ်ႉ ၼမ်ႉတႃတူၵ်းမႃး ၸင်ႇလၢတ်ႈဝႃႈ ယွၼ်ႉပိူဝ်ႈလၢၼ်ၸၢႆးမီးၼမ်ႉၸႂ်ဢမ်ႇလီၸိူင်ႉၼႆ လွင်ႈဢၼ်လၢၼ်မီးယူႇၼၼ်ႉ တေႁၢႆၵႂႃႇ။ ဢေႃႈ ဢၢႆႈထဝ်ႈၼႆႉ မႂ်းတိုၵ်ႉႁၼ်မႃးၵိင်ႇၵဝ်ယူႇၼႄႇ ၵႂႃႇႁႂ်ႈပူၼ်ႉၼႃႇ ၸူဝ်ႈၵဝ်ဢမ်ႇပႆႇၸႂ်လမ်သေ ႁႅမ်ပူႇႁဝ်းတၢႆပႅတ်ႈၼႆႉ။ ၵေႃႉပီႈၼၼ်ႉ ၼင်ႇႁၢင်ႈဢၢင်ႈၸၼ်ဢဝ်မႆႉၸိူဝ်းဢၼ်မီးႁိမ်းမၼ်းသေငႃး။ ပူႇထဝ်ႈပႆဢွၵ်ႇၵႂႃႇၸူးလေႃႉမၼ်းၶိုၼ်းသေ ႁေႃႈလေႃႉဢွၵ်ႇၼႃးၵႂႃႇလွႆးလွႆး။ ထိုင်မႃးထႅင်ႈဝၼ်းၼိုင်ႈ တူၵ်းၵမ်းၵေႃႉၼွင်ႉမႃးပႂ်ႉၼႃးၶႃ ပိၵ်ႉသမ်ႉၵေႃႉၼွင်ႉမီးတီႈလိၼ်ၼႃးတင်းၼမ်သေတႃႉ ဝူၼ်ႉထိုင်ၵုင်ႇမုၼ်တီႈလိၼ်ၼႃး ဢၼ်ပေႃႈၶဝ်ပၼ်ဝႆႉၼၼ်ႉလႄႈ ၸင်ႇမႃးႁဵတ်းၼႃးတီႈလိၼ်လဵၵ်ႉလဵၵ်ႉဢွၼ်ႇၼႆႉၵူႈပီ။ မိူဝ်ႈၽွင်းၵေႃႉၼွင်ႉပႆလဵပ်ႈတူၺ်းၼႃးယူႇၼၼ်ႉ မီးပူႇထဝ်ႈၵေႃႉၼိုင်ႈမႃးႁႃၼႂ်းၼႃး။ ၸၢႆးၼုမ်ႇ ဢေႃႈ ပူႇႁဝ်းၼႆႉၵူၺ်းႁႃႉ ပူႇႁဝ်းႁၢႆၼႃႈႁၢႆတႃၵႂႃႇလႆႈမႃးပဵၼ်လၢႆပီ။ ၵေႃႉၼွင်ႉယုမ်ႉသေ တၵ်ႉၸူးပူႇထဝ်ႈၼၼ်ႉ။ မိူဝ်ႈလၢႆပီပူၼ်ႉမႃး ၽႃႉၽူၼ်တီႈဝၢၼ်ႈလီ ၼမ်ႉၵေႃႈမီး ၸင်ႇဢမ်ႇလႆႈၵႂႃႇႁႃယွၼ်းၵိၼ်ၽႂ်။ ၵူၺ်းၵႃႈပီၼႆႉ ၼမ်ႉသမ်ႉႁႅင်ႈထႅင်ႈယဝ်ႉ ၶဝ်ႈၼႃးဢမ်ႇလီ ဢမ်ႇၸၢင်ႈႁဵတ်းၵိၼ်သင်။ ပူႇဢၢင်ႈမႃးယွၼ်းၶဝ်ႈၸၢႆးၼုမ်ႇသေထႅင်ႈဢိတ်းၼိုင်ႈ တႃႇမိူဝ်းလဵင်ႉလုၵ်ႈလဵင်ႉမေး။ လႆႈယူႇယဝ်ႉၶႃႈၼႃပူႇ။ ဢိူဝ်ႈ ၶႃႈတူၺ်းလေႃႉပူႇႁဝ်းၼၼ်ႉ မၼ်းဢမ်ႇဢၢပ်ႈပေႃးတၢင်ႇၶႃႈၼႃ။ ၶဝ်ႈၶႃႈၼႆႉ ပၢတ်ႇ 1 ပုၼ်ႈ တိူဝ်းမႃး 10 ပုၼ်ႈ ႁဵတ်းၼႆဢမ်ႇလီၼႄႇ ၶႃႈတေႁႂ်ႈၵူၼ်းႁဵတ်းၵၢၼ်တၢင်ႇလေႃႉမိူဝ်းပၼ်ပူႇႁဝ်းထိုင်ႁိူၼ်း။ ၸၢႆးၼုမ်ႇလၢတ်ႈ မီးၼမ်ႉၸႂ်လီ ဢမ်ႇဢဝ်ၼႃ ဢမ်ႇဢဝ်ၸၢႆးၼုမ်ႇဢွၼ်ႇ ပူႇယွၼ်းဢိတ်းၼိုင်ႈၵူၺ်း။ ပူႇႁဝ်းတေဢဝ်ဢိတ်းၼိုင်ႈၵူၺ်းတႄႉၶႃႈႁႃႉ။ ၸႂ်ႈယဝ်ႉ ယွၼ်းဢိတ်းၼိုင်ႈၵူၺ်းၼႃ။ လၢၼ်ၵေႃႈလၢတ်ႈၵူၺ်း ဢမ်ႇၸႂ်ႈႁႃႉဝႃႈ ၶဝ်ႈၸၢႆးၼၼ်ႉ ပေႃးပၢတ်ႇ 1 ပုၼ်ႈ လႆႈ 10 ပုၼ်ႈ။ ပေႃးပဵၼ်ၼၼ် ပူႇယွၼ်းထူင်လဵဝ်ၵူၺ်း လႆႈယူႇယဝ်ႉၶႃႈ။ ပေႃးၼၼ် ၶႃႈတေၵႂႃႇဢဝ်ၶဝ်ႈတီႈႁိူၼ်းမႃးပၼ်ၶႃႈၼႃ။ ပူႇႁဝ်းပႂ်ႉတီႈၼႆႈၶႃႈၼႃ။ ၵေႃႉၼွင်ႉလၢတ်ႈၸိူင်ႉၼၼ်ယဝ်ႉ မိူဝ်းႁိူၼ်းဢဝ်ၶဝ်ႈမၼ်းမႃးတၢင်ႇပၼ်ၼိူဝ်လေႃႉပူႇထဝ်ႈၼၼ်ႉ။ မိူဝ်ႈပူႇထဝ်ႈတေၽၢတ်ႇယၢၼ်ၸၢႆးၼုမ်ႇမိူဝ်း ၸင်ႇလၢတ်ႈတီႈၸၢႆးၼုမ်ႇၼၼ်ႉဝႃႈ လၢၼ်ၸၢႆးၼႆႉ ပဵၼ်ၵူၼ်းမီးၼမ်ႉၸႂ်လီ ဢမ်ႇဝႃႈမိူဝ်ႈပဵၼ်ၵူၼ်းၽၢၼ်ႁိုဝ်ၵူၼ်းမၢၵ်ႈမီး ပူႇယွၼ်းသူးပၼ်လၢၼ်ၸၢႆး ႁႂ်ႈၶိုၼ်ႈယႂ်ႇ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်ၵေႃႈၶိုၼ်ႈယႂ်ႇလိူဝ်သေၵဝ်ႇ။ ယိၼ်းၸူမ်းၶႃႈၼႃပူႇ။ ၸၢႆးၼုမ်ႇၵေႃႉၼွင်ႉ ၸင်ႇယုၵ်ႉမိုဝ်းဝႆႈပူႇထဝ်ႈၵေႃႈ ၸင်ႇႁေႃႈလေႃႉမၼ်းပွၵ်ႈမိူဝ်းၶိုၼ်း။ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ ၵေႃႉပီႈၸၢႆးမၼ်းၼွၼ်းၽၼ်ႁၼ် ၶုၼ်ၽီပႃးၼိုင်ႈမႃးၶဝ်ႈၽၼ်မၼ်း။ ၸွမ်းတူဝ်သမ်ႉ ပေႃးႁိူဝ်ႈၵႂႃႇမူတ်း။ ဢမ်ႇလၢတ်ႈၵေႃႈ တိုၼ်းႁူႉဝႃႈ ၼၼ်ႉပဵၼ်ၶုၼ်ဢိၼ်း။ မိူဝ်ႈၵေႃႉပီႈလႆႈႁၼ်ၸိူင်ႉၼၼ် မၼ်းၸင်ႇယိၼ်းၸူမ်း။ ၵူၺ်းၵႃႈ မိူဝ်ႈလႆႈယိၼ်းၶေႃႈၵႂၢမ်းၶုၼ်ဢိၼ်းလၢတ်ႈယဝ်ႉ မၼ်းၸင်ႇတူၵ်းၸႂ်။ မႂ်းၼႆႉ မၼ်းပဵၼ်ၵူၼ်းၼမ်ႉၸႂ်ၵႅပ်ႈ ဢမ်ႇမိူၼ်မိူဝ်ႈပဵၼ်ၵူၼ်းၽၢၼ်။ မိူဝ်ႈမၢၵ်ႈမီးလီပဵၼ်ယဝ်ႉ ဢမ်ႇမေႃယိုၼ်ႈမႅင်ႇပၼ်ပိူၼ်ႈ။ ၶႃႈတေပၼ်လႆႈၸိူင်ႉႁိုဝ် လူဝ်ႇၶဝ်ႈတင်းၼမ် တွၼ်ႈတႃႇတေမႃးတႅၼ်းၼီႈမေး။ ၼၼ်ႉမၼ်းပဵၼ်လွင်ႈမေးမႂ်းလႄႈတူဝ်မႂ်း ဢမ်ႇမေႃဝူၼ်ႉသွၼ်ႇၼႃႈသွၼ်ႇလင်။ မိူဝ်ႈမီးငိုၼ်းမႃးၼမ်ယဝ်ႉ ဢမ်ႇမေႃၸႂ်ႉၸၢႆႇ။ တေဢဝ်ၼႆႉၵႂႃႇ ၵဝ်တေႁႂ်ႈမႂ်းပွၵ်ႈၵႂႃႇမိူၼ်ၵဝ်ႇၶိုၼ်း မိူၼ်မိူဝ်ႈဢမ်ႇမီးသင်ၼၼ်ႉ။ ၶုၼ်ဢိၼ်းလၢတ်ႈၸိူင်ႉၼၼ်ယဝ်ႉ ႁၢႆတူဝ်ၵႂႃႇ။ ပွၵ်ႈမႃးၵွၼ်ႇၼႃႈ ၶုၼ်ဢိၼ်း ယႃႇၵိၼ်ၶႃႈၸိူင်ႉၼႆ။ ၸၢႆးၼုမ်ႇၵေႃႉပီႈၼၼ်ႉ ဢွၼ်ႇဝွၼ်းႁွင်ႉၶုၼ်ဢိၼ်း ၵူၺ်းၵႃႈ ၶုၼ်ဢိၼ်းဢမ်ႇပွၵ်ႈမႃး ႁႂ်ႈႁၼ်တူဝ်မၼ်းထႅင်ႈ။ မိူဝ်ႈၵေႃႉပီႈမၼ်းၽႅတ်းတိုၼ်ႇမႃးယဝ်ႉ ၼႅတ်ႈလႅၼ်ႈၵႂႃႇတီႈၼႃးယဝ်ႉၵေႃႈ ပၢတ်ႇတူၺ်းၶဝ်ႈၵမ်းလဵဝ်ယဝ်ႉ။ ၵူၺ်းၵႃႈ ၶဝ်ႈမၼ်းဢမ်ႇပဵၼ်ၶမ်း မိူၼ်ၼင်ႇမိူဝ်ႈပူၼ်ႉမႃးယဝ်ႉ ပဵၼ်ၶဝ်ႈထမ်ႇမတႃႇၵူၺ်း။ ၸၢႆးၼုမ်ႇၵေႃႉပီႈၼၼ်ႉ သုတ်းတူဝ်လူင်းႁွင်ႉႁႆႈယွၼ်းသူး ႁႂ်ႈၶဝ်ႈပွၵ်ႈမႃးမိူၼ်ၵဝ်ႇၶိုၼ်း။ ၵူၺ်းၵႃႈ ဢမ်ႇလႆႈလွင်ႈတၢင်းမၼ်း။ ၵေႃႉပဵၼ်မေး ဢၼ်ဢမ်ႇႁူႉၸွမ်းလွင်ႈသင်ၼၼ်ႉတႄႉ ၸႂ်ႉငိုၼ်းၽူဝ်းၽႃႉမိူၼ်ၵဝ်ႇ။ မိူဝ်ႈဢမ်ႇမီးငိုၼ်းယဝ်ႉ ဢဝ်ႁိူၼ်းၶႃၼၼ်ႉၵႂႃႇၶၢႆ။ ၵေႃႉပီႈၽိတ်းမေႃးၵၼ်တင်းမေးယဝ်ႉၵေႃႈ ၽႄတၢင်းၵၼ်။ မၼ်းၸၢႆးၵေႃႈ လႆႈပွၵ်ႈမႃးပဵၼ်ၵူၼ်းၽၢၼ်မိူၼ်ၵဝ်ႇၶိုၼ်း။ ၵၢမ်ႇလီ ဢၼ်ၵေႃႉၼွင်ႉႁူႉလွင်ႈတၢင်းတင်းသဵင်ႈ ၸင်ႇၶိုၼ်းၵႂႃႇသိုဝ်ႉဢဝ်ႁိူၼ်းၶႃၼၼ်ႉမႃးပၼ်ၶိုၼ်း။ ၵူၺ်းၵႃႈ ၵေႃႉပီႈဢမ်ႇယွမ်းယူႇတီႈႁိူၼ်းၼၼ်ႉၶိုၼ်းယဝ်ႉ။ မၼ်းၸင်ႇပွၵ်ႈၵႂႃႇယူႇၶိုၼ်း တီႈႁိူၼ်းၵဝ်ႇၵဝ်ႇ ဢၼ်ၶႃပီႈၼွင်ႉယၢမ်ႈယူႇမႃးၼၼ်ႉသေ ၵေႃႉၼွင်ႉမၼ်းတႄႉ မိူဝ်ႈပၢတ်ႇၶဝ်ႈၵေႃႈ ၶဝ်ႈမိူၼ်ၵဝ်ႇ ၶိုၼ်းလႆႈၼမ်မိူၼ်ၵဝ်ႇ။ ၵေႃႉၼွင်ႉၵေႃႈ ၼွၼ်းၽၼ်ႁၼ်ၶုၼ်ဢိၼ်းမိူၼ်ၵဝ်ႇ ယွၼ်းသူးပၼ်မၼ်း ႁႂ်ႈမၢၵ်ႈမီးၵႂႃႇတိၵ်း။ မိူဝ်ႈၽွင်းၼွင်ႉၸၢႆးမၼ်း လႆႈႁူႉၵူႈလွင်ႈယဝ်ႉ ၸင်ႇယိုၼ်ႈမိုဝ်းၸွႆႈထႅမ်မႅင်ႇၼႃးပၼ် ပီႈဢၢႆႈမၼ်းလႆႈႁဵတ်း။ မိူဝ်ႈၵေႃႉပီႈဢၢႆႈ လႆႈၶဝ်ႈမႃးၼမ်ယဝ်ႉ ၸင်ႇၸႃႇၵႃႉပၼ်ပိူၼ်ႈလႄႈ လႅၵ်ႈလၢႆႈတူဝ်ၵဝ်ႇၶိုၼ်း ဢမ်ႇတေႃႇဢမ်ႇလွင်းထႅင်ႈ။ ပိၵ်ႉသမ်ႉၶဝ်ႈမၼ်း ဢမ်ႇပဵၼ်ၶမ်းၶိုၼ်းသေတႃႉ ၶိုၼ်းမႄးတူဝ်မႄးၸႂ် ပဵၼ်ၵူၼ်းလီ ယူႇထမ်ႇမတႃႇ မိူၼ်မိူဝ်ႈပူၼ်ႉမႃး မေႃႁဵတ်းၵၢၼ်လီၵုသူဝ်ႇ ၸွႆႈထႅမ်ပိူၼ်ႈယူႇယဝ်ႉ။